သူၸဝ်ႈၵၼ်ၼႃႇ ၸိုင်ႈၶျၢမ်းသႃႇ လွၼ်ႉၽူၼ်းသုတ်း တီႈၶႃႈၼၼ်ႉ။ ဢၼ်ၼၼ်ႉသႃႇ ၸဵမ်မၼ်းယႃႇၸႃႇ ၸိူင်ႉယူႇသင် ၼၼ်ႉၶႃႈ တီႈယၢၵ်ႈလႆႈ။ ၶွင်မႃးလူး ၶွင်လူး မိူဝ်ႈၼႆႉ ၶဝ်ပဵၼ်ၼႃႈပွႆး တႄႇၵွင်သီႇ ၸိုင်ႈတႆးႁွင်ႈ လုၵ်ႉၶိုၼ်ႈၼႃႈသဝ်း ယႃႇမေႃ။ ဝႆႉလူး ပိၺ်ႇၺႃႇၽႃႇသႃႇ လိၵ်ႈလၢႆးလႄႈ ယဵၼ်ၺႄႇ ပိၺ်ႇၺႃႇၽႃႇသႃႇ။ ၼႃႇတူႇလီႇၵူဝ် ၼႃႇၶူဝ်လီႁၵ်ႉ ၼႃႇယုမ်ႇလီႁၵ်ႉ ၼႃႇၸၵ်ႉလီၸင်း ၼႃႇဢွၵ်ႇထုၵ်ႇ လုၵ်ႈသၢင်ႇတေႃႇ ၼႃႇႁိူၼ်းသႃႇ ႁႃငိုၼ်းငၢႆႈ ၼႃႇႁိူၼ်းယၢႆႈ ႁႃငိုၼ်းယၢပ်ႇ ၼႃႇႁိူၼ်းယုင်ႈ ၵၢမ်ႇလူင်ႈ ၼႃႇႁိူၼ်းပူင်း ၽၢၼ်ႁၢႆႉ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး မဝ်ႇၵႃႈၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးၵွပ်ႈပိူဝ်ႈ မၼေႃးၵမ်ႇမႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇမႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၾႆးလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢၼ်တဵမ်ထူၼ်ႈၸေႉၸုင်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ထွင်ပိူင်ပၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ႁၼ်တၢင်းဢယေးယႂ်ႇ လွင်ႈၽိင်ႈထုင်း ၽႃႇသႃႇ သႃႇသၼႃႇ တႃႇတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၵိုၵ်းၸိူဝ်ႉၶိူဝ်း ၸၢတ်ႈသႅင်တႆး ႁူပ်ႉထူပ်းၺႃး တၼင်းၼူၺ်ႇ တၵ်းတေလႆႈပဵၼ်သႅင်ၾႆး လွင်ႈၸၢတ်ႈသႅင်တႆး ပျႃးၼႄပၼ်ၵၼ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵႂႃႇၵမ်းတီႈႁဝ်း ၶဝ်တိုၵ်ႉမႃးပဵၼ်ယၢၼ် ၶဝ်ပႆမိူဝ်းယဝ်ႉ သူလႄႈႁဝ်းၸွင်ႇ မႃးႁူမ်ႈၵႂၢင်ႈဢၽွင်ႇ ပဵၼ်ၵူၼ်းသၢင်ႈ ပဵၼ်သၢင်ႈဢၼ်ၼၼ်ႉ ၶၢင်ႈၼၼ်ႉ။ ယၢမ်းၼႆႉ ၽွင်းၼွင်ႉၼႆႉၼၼ်ႉ ၼႆႉႁႂ်ႈလွင်ႈ သွင်လႃႈ ထိုင်မႃး သိုဝ်ႉပွင်ပွင် သူႇယႃႇပႆယဵၼ် တႃႇတီႈၼၢင်းႁၵ်ႉ သႂ်ႇပႃး ၸႂ်ၸၵ်းၶွင်မိူဝ်ႈသင် ၵႄႇမၼ်ႈၸႂ် သႅင်လုၵ်ႈယိင်း ပိူၼ်ႈၵၼ်ၵေႃႈ ၶေႃတွင်းၵၼ် တူၺ်းႁၼ် မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တၢင်ႇၵုမ်ႈၵွမ်ႈၼွမ်းဝႆႈ ၵုင်းၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး၊ ယွၼ်းၽိတ်ႈယွၼ်းၽၢင် ၵုင်းၽြႃး ၵုင်းတြႃး ၵုင်းသင်ႇၶႃႇ ၵုင်းတေႇဝတႃႇ ၵုင်းသြႃႇသမႃး ပေႃႈမႄႈ ၵုင်းၵူၼ်းမုၼ်ငဝ်း ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢၼ်ပႃႇရမီႇၶွင်သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႉၸပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် သြႃႇသမႃးၶူးဝႃးၸဝ်ႈႁဝ်းၶႃႈ မဝ်ႇၵႃႇ ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ လႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ၵူႈၸဝ်ႈၵူႈပႃး။ ယွၼ်းၽိတ်ႈပၢင်းႁွတ်ႈၽႅဝ်ထိုင် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး သီႇလ ႁႂ်ႈလႆႈၶဝ်ႈၼႂ်းၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးၼၼ်ႉၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းဢိၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇတေလႆႈပႆ ၼႂ်းသဵၼ်ႈတၢင်း မႁႃႇမဵတ်ႉတႃႇယႂ်ႇလူင် ၶိုၼ်ႈယႂ်ႇတူဝ်ႈတွၼ်း သၼ်ႇတႃႇၵၢင်ၸႂ် ၽတ်ႉထၼႃႇ တဵမ်ထူၼ်ႈ ၸေးၸုင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ တၼင်းၼူၺ်ႇ ဝၼ်းတိတ်ႉၼင်ႇၼႆ ႁူပ်ႉထူပ်းၺႃးၵၼ်ၵေႃႈ တၵ်းတေလႆႈဢဝ်ၸၢတ်ႈသႅင်တႆး ပျႃးၼႄပၼ်ၵၼ်ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး မိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်း ၼၢင်းသႅင်ငူၺ်ႇ လႄႈ ၼၢင်းသီႇတႃႇ ဢမ်ႇလႆႈၶၢဝ်ႇ ဢမ်ႇလႆႈငၢဝ်းဢႃႈၼေႃႈ။ ၵွပ်ႈပိူဝ်ႈဝႃႈ ၵႂၢမ်းပုၵ်ႈၸႃႉၸိူဝ်းၼႆႉ သထေးလူင် တၢင်းတွင်ႇၵျီး ပိူၼ်ႈမႃးၶိုၼ်ႈၶူၺ်တၢင်းပၢင်လူင် ဢဝ် ၵၢပ်ႈပၢၼ်ၼၼ်ႉၼေႃႈ ၽႂ်လႂ်မီး မေႃပေႃႉထၢတ်ႈပုင်ႇ မေႃပေႃႉပီႇတီႇယူဝ်ႇ ဢလူဝ်း သထေးလူင်ၵႃႈၼၼ်ႉၵူၺ်းဢႃႈ တေမီးလႆႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈဢဝ်ၵႅမ်ႇမလႃႇ တႃႇတီႈတေပေႃႉဢဝ် ပီႇတီႇယူဝ်ႇ ၼႂ်းၵၢပ်ႈပၢၼ်ၼၼ်ႉ ပဵၼ်သီၶၢဝ်လႄႈလမ်ၵူၺ်း ပႆႇမီးသီၶွင်ႇ သီလႅင် သီလိူင် ႁဵတ်းႁႂ်ႈမဵဝ်းဢႃႈ။ ၼႆႉပိူၼ်ႈလႆႈတီႉဝႆႉပၼ် ဢမ်ႇလႆႈၶၢဝ်ႇငၢဝ်းဝႃႈ ၼၢင်းသႅင်ငူၺ်ႇလႄႈ ၼၢင်းသီႇတႃႇ တိုၵ်ႉယူႇၼႂ်းမိူင်းၵူၼ်းယူႇၼႄႇ ဢမ်ႇၼၼ် ပိူၼ်ႈလႆႈလူႉႁၢႆတၢႆၵႂႃႇယဝ်ႉ ၵေႃႈဢမ်ႇပႆႇလႆႈၶၢဝ်ႇငၢဝ်း။ ၵူၺ်းၼႃႇဝႃႈ ၽွၼ်းလီ ၽိင်ႈထုင်းပၢႆးမွၼ်း ၸၢတ်ႈသႅင်တႆး ပီႇၸေး ဢယေးယႂ်ႇပၢႆးမွၼ်း ပိူၼ်ႈၵေႃႈလႆႈၽၢၵ်ႇဝႆႉ ၼႂ်းမိူင်းၶူင်းၵၢင် တႃႇလုၵ်ႈလၢၼ်ပီႈၼွင်ႉတႆး တေလႆႈထွမ်ႇလႆႈယိၼ်း လႆႈတူၺ်းၵၼ်ယူႇ ပဵၼ်ၼင်ႇၼႆၶႃႈ။ လႆႈလေႃႇမုၼ်တူၼ်ၸႂ်ပၼ် ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးဢေႃႈ။ မိူဝ်ႈၼႆႉ ပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 31 ၼႂ်းဝၼ်းလိုၼ်းသုတ်း ၶွင်လိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ်ၸဵင် ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈ 1 ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်း တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ။ လိူၼ်ၸဵင်ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႈၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇ တၢင်ႇပုၵ်ႈတၢင်ႇႁူပ်ႉထူပ်းထိုၵ်ႇၺႃး ၼႂ်းဝၼ်း ၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၶႃႈႁဝ်းပဵၼ်ၵူၼ်းၵျႃႇတေးလႄႈၸၼေႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၸဵင်ၸွင်ႇလႆႈ လီၵူဝ်ၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၵွပ်ႈပိူဝ်ႈဝႃႈ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ၵၢမ်ႇၸတႃႇဝႃႇသၼႃႇၽႂ်ထိုၵ်ႇ ၵုသူဝ်ႇၽႂ်ထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈလႆႈပုၵ်ႈၸွၵ်ႇၵူဝ်းၵႆႇၵၼ်မႃးယဝ်ႉ။ ပႂ်ႉထွမ်ႇဢဝ်လႄႈ မိူဝ်ႈၼႆႉ တေပိုတ်ႇၽုၺ်ႇၼႄပၼ် တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ။ မိူဝ်ႈဢမ်ႇပႆႇလႆႈပုၵ်ႈၸွၵ်ႇၵူဝ်းၵႆႇ ပေႃႈၸေးလေး ၶႂ်ႈႁူၺ်ႇလဵဝ်ၸိူဝ်းၵိၼ်ၶႃႈ ၸွၼ်ၵိၼ်ၸွၼ်ယူႇ တုၵ်းၵိၼ်တုၵ်းယူႇၶႃႈ။ ၶႂ်ႈႁဵတ်းၵၢၼ် ဢမ်ႇလႆႈႁဵတ်းၵၢၼ် မီးပိင်ႇၺႃႇၺၢၼ်ႇၵေႃႈ ဢမ်ႇလႆႈႁဵတ်းၵၢၼ်။ ပေႃးလႆႈၸွၼ်ၵိၼ်ၸိူဝ်းၵိၼ်ဢေႃႈ ပေႃႈၸေးလေး။ ၵႂႃႇတၢင်းလႂ်ပႆတၢင်းလႂ် ၼႃႈလဵၵ်ႉတႃလဵၵ်ႉ ၸႂ်လဵၵ်ႉၶေႃးၶူမ်ဢေႃႈ။ မိူဝ်ႈလဵဝ်ႁဝ်းၶႃႈ ႁိူၼ်းၵေႃႈမီးဢေႃႈၶႃႈ လူတ်ႉလႃးၵႃးၶီႇၵေႃႈမီးဢေႃႈၶႃႈ ပိူၼ်ႈၵိၼ်ႁဝ်းလႆႈၵိၼ် ပိူၼ်ႈၼုင်ႈႁဝ်းလႆႈၼုင်ႈ တၢင်းသုၵ်ႉယုင်ႈမၼ်းဢေႇ တၢင်းတႄႇမၼ်းမၢၼ် ၼႃႈၵၢၼ်ၶိုၼ်ႈတူဝ်ႈတွၼ်း ၼႃႈႁိူၼ်းၵေႃႈၵတ်းယဵၼ် ၽေးၶဵၼ်ၵေႃႈငိူင်ႉဝႄႈ ၼၼ်ႉလႄႈ ပႂ်ႉထွမ်ႇဢေႃႈၶႃႈ။ မိူဝ်ႈၼႆႉ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ႁႂ်ႈလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်ပီႈၼွင်ႉတႆးၶႃႈ။ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီဢမ်ႇလႄႇ တေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇပႆႇမႃး။ မိူဝ်ႈၼႆႉ ၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်ႉၶၢႆႉမႃးယူႇႁိူၼ်းလဵဝ် ဝဵင်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မၼ်းတေမႃးယႃႉတဝ်ႈၵဝ်း ႁဵတ်းႁႂ်ႈၼႃႈၵၢၼ်ႁဝ်းယုပ်ႈယွမ်း ပုၼ်ႈၽွၼ်းလီဢမ်ႇမီး ႁဵတ်းႁႂ်ႈမႃးၸီႉဢဝ်ၼႃႈႁိူၼ်းလႆႈတႅၵ်ႇယၢႆႈယုင်ႈယၢႆႈ မၢင်ၵေႃႉၵေႃႈ ၵႂႃႇၺႃးသႂ်ႇၵူၼ်းၵိၼ်ၼိူဝ်ႁိူၼ်းၼႃႇ ၶီႈလင်ၶႃႈ။ မၼ်းပဵၼ်ၼင်ႇၼႆၶႃႈ။ ၽီၵိၼ်ၵူၼ်း ပိူၼ်ႈထိုင်ဢမ်ႇလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၶႅမ်ႉၼႃႇဢေႃႈ။ မိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေမျၢတ်ႈတေတူဝ်ႈတေတွၼ်း မိူၼ်ၼင်ႇပုၼ်ႈၽွၼ်း ဢႃႇၼႃႇၶွင်လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်းလႆ တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈတေၸွႆႈႁႂ်ႈ ၽူႈလႂ်တေၸႃႉႁဵတ်းႁႅၵ်ႈမႃး မီးလီပဵၼ်ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉဢေႃႈ။ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈ လွင်ႈၼႆႉ မိူဝ်ႈၼႆႉ။ လွင်ႈၽုၵ်ႇလွင်ႈသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင် ဢႃႇလူး ၽၵ်းမီႇ ၽၵ်းႁေႃ ၶႅမ်ႉၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈဢေႃႈ ပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇ ပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေပိုတ်ႇၽုၺ်ႇ ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၽူဝ်မေး ၼင်ႇႁိုဝ်ၵႂႃႇတၢင်းလႂ် ပိူၼ်ႈတေဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢင်း လွင်ႈဢလၢင်းလွင်ႈလႂ် တေမၢၵ်ႈမီးလီပဵၼ် ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ ၶႅမ်ႉၼႃႇၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ ၼႂ်းၽွင်းယၢမ်း လိူၼ်ၸဵင်မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၼေႃႈ မီးဝၼ်းမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ယဝ်ႉၵေႃႈ တေမီးဝၼ်းပုတ်ႉတႁူး ဝၼ်းပုတ်ႉ တီႈ 3 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈဝႃႈ လိူၼ်ၸဵင် တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 15 ၶမ်ႈ လိူၼ်ၸဵင်မူၼ်း လိူၼ်မူၼ်း ႁူၺ်ႇဢွၼ်တၢင်းသုတ်း ၼႂ်းသၵ်ႉၵရဵတ်ႈပီတႆး 2120 ၼီႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး လိူၼ်ၸဵင်ၼၼ်ႉ တေၵႂႃႇလပ်း ႁူပ်ႉထူပ်းထိုၵ်ႇၺႃး လိူၼ်ၵိၵ်ႈၵေႃႈ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ၵႂႃႇလပ်း ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ဢၼ်ၼႆႉလႃႈ လွင်ႈဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် ၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁူႉၸၵ်းတၢင်းႁိူဝ်ႈတၢင်းလပ်း ႁူႉၸၵ်းတၢင်းပွတ်းတၢင်းယၢဝ်း ႁူႉၸၵ်းတၢင်းၼႃႇတၢင်းမၢင်ယဝ်ႉ။ ၶူင်းၵၢင်ၼႆႉ မၼ်းတေပဵၼ်ပုၼ်ႈၽွၼ်းလီ တီႈႁဝ်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တီႈႁဝ်းႁဵတ်းမႃးႁႃလႆႈ ဢမ်ႇမီးၽႂ်လႂ်ၸွမ်းၶႆႈ ႁုပ်ႈသိမ်းဢဝ်ၶိုၼ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉလႆႈၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈမီးတီႈယူႇတီႈၵိၼ်တီႈသဝ်း ႁိူၼ်းယေး ဢုၵ်ႉၸႃႇပိၵ်ႉၸေး ဝႆႉပၼ်လုၵ်ႈလၢင်း မဝ်ႇၵႃး တၢင်းၵဵဝ်ႇၸႃး ပေႃႈတၢင်းမႄႈ ပိူၼ်ႈတင်းလႆႈပဵၼ်ၸွင်ႇၽိူၵ်ႇ ထီႇငမ်းမုင်းငမ်းပၼ် လုၵ်ႈလၢင်းလုၵ်ႈလၢၼ်ၼၼ်ႉ ဢမ်ႇႁႂ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ ဢမ်ႇႁႂ်ႈၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး ၵဵဝ်ႇၸႃးမႃးယဝ်ႉၵေႃႈ ဢမ်ႇလႆႈႁိူင်းၵိူင်းၼႂ်းမၢႆမီႈဝၢၼ်ႈမိူင်း ၵွပ်ႈပိူဝ်ႈဝႃႈ မဵတ်ႉတႃႇတြႃး ဢေႃးဝႃႇတတြႃး ၵဵဝ်ႇၸႃးဢဝ်ပုတ်ႉထသႃႇသၼႃႇ ထွင်ႇပိူင်ပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈမီးသဵၼ်ႈတၢင်းပႆ တၢင်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၽူဝ်တေႃႇမေး တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈ ၼႂ်းၸိူဝ်ႉၶိူဝ်းလဵဝ်ၵၼ် ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၵွပ်ႈၼၼ် ထိုင်လႆႈမီးပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ။ တႃႇႁဝ်းၶႃႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆၼၼ်ႉ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ်ဢေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၶိုင်ပွင်ပၼ်ၸေးၸုင်ႇယဝ်ႉ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် တွင်ႈထၢမ်ဢုပ်ႇဢူဝ်း တိူင်ႇပၢင်ႇလႆႈ တီႈမၢႆၽူင်း ၶၢဝ်ႇပေႃႈၸေးလေးပၢၼ်ၵဝ်ႇဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉတီႈၼႃႈ ၵႂႃႇပုၵ်ႉၸေႃႇၶွင်တႄႉတႄႉလႆႈ တီႈၼႃႈၵျွင်းဝတ်ႉသီသုၽၼ်း ၸိုဝ်ႈဝႃႈ သႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်း ပီႈၼွင်ႉပႃႇသၢင်ႇ မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႉၸေႃႇၶွင်တႄႉတႄႉလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်းဢေႃႈ ၵႂႃႇပုၵ်ႉၸေႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ပုၵ်ႉၸေႃႇတီႈမႂ်ႇ ယူႇတီႈၼႃႈၵျွင်း ဝတ်ႉၶႂၢင်ပဝ်ႇၼိူဝ်ၶႃႈ ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ၸိုဝ်ႈသႅင်ႇလၢၼ်ႉဝႃႈ လၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ ပုၵ်ႉၸွတ်ႇတီႈၼၼ်ႈဢေႃႈ။ ၶွင်တႄႉတႄႉၼေႃႈ ပီႈၼွင်ႉတၢင်းလွႆတဝ်ႈတၢင်းႁွတ်ႈ ၵႂႃႇပုၵ်ႉၸွတ်ႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၵႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႈဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်ဢေႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸွတ်ႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ပုၵ်ႉၸွတ်ႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပၢင်ပွႆးပိုတ်ႇၽုၺ်ႇမိူင်းတႆး ဝဵင်းမိူင်းမႄႈႁွင်ႈသွၼ် ၼႂ်းပီသႃႇသၼႃႇ 2568 ဝႃႈ ၸမ်တေသုတ်းသဵင်ႈပီသႃႇသၼႃႇၼၼ်ႉ ၼႂ်းပီၼႆႉ ပိူၼ်ႈတေမီးတီႈဢဝ်လိူၼ်ၸဵင်လွင်ႈ 1 ၶမ်ႈ ဝၼ်းထီႉ 6 တီႈတေထိုင်ၼႆႉၼေႃႈ တေႃႇပေႃးထိုင်ဝၼ်းထီႉ 10 ၶႃႈ။ ၵူၼ်းၵႃႉၼၢႆးၶၢႆၼႄႇ တေမိူဝ်းလႄႇလၢဝ်းဝၵ်းတၢဝ်း တင်းမၢၵ်ႈမီးၼႄႇ မိူဝ်းလႆႈၶႃႈၼေႃႈ ပီႈၼွင်ႉတၢင်းမႄႈႁွင်ႈသွၼ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တႆးလွႆတႆးဝဵင်း ၽဵင်ႇပဵင်းလွင်ႈၼမ်ႉၸႂ် ပိူၼ်ႈတေႁူမ်ၸူမ်းပႂ်ႉထႃႈႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်းယူႇယဝ်ႉ။ ပႃးၵၼ်မိူဝ်းလႄႇၸႂ်ႉတူၺ်း တေမိူဝ်းပေႃႉထၢတ်ႈပုင်ႇတူၺ်း တၢင်းႁၢင်ႈလီၶွင်ဝၢၼ်ႈၽၢင် ႁၢင်ႈၽၢင်တၢင်းႁၢင်ႈလီၶွင်မႄႈႁွင်ႈသွၼ်ၼႄႇ ႁၢင်ႈၽၢင်တၢင်းႁၢင်ႈလီၶွင်တၢင်းၼုင်ႈတၢင်းဝႆ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ မၢဝ်ႇသၢဝ် ႁဵတ်းႁၢင်ႈၼုင်ႈၶူဝ်းတႆး တၢင်းမႄႈႁွင်ႈသွၼ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၶွင်ၶိူဝ်းတႆး ပဵၼ်ၼင်ႇႁိုဝ်ၵေႃႈ ပိူၼ်ႈတေမီးပၢင်ပွႆး တႄႇဝၼ်းထီႉ 6 တေႃႇပေႃးထိုင်ဝၼ်းထီႉ 10 ၶႃႈ ပီႈၼွင်ႉတၢင်းမႄႈႁွင်ႈသွၼ်ၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၵႃႈ ၸိူဝ်းၸႃႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈၽႃ ပုၵ်ႉၸွတ်ႇတီႈၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈဢၼ်ၼႆႉၶႃႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸွတ်ႇတီႈၼၼ်ႈဢေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပုၵ်ႉၸွတ်ႇတီႈၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေတႆႈၵၢင်ၼႂ် တဵမ်ၸဝ်ႉ ၸွင်ႇလႆႈပေႃးၸေးလေးလႆႈဢေႃႈ။ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ဢေႃႈ ၵမ်းတေသပ်းလႅင်းၼႄပၼ်ၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်း မႄႈတႅင်ၼေႃႈ ပုၵ်ႉၸွတ်ႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸွတ်ႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇလႆႈ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈ တီႈၼၼ်ႈတီႈလဵဝ်ၶႃႈဢေႃႈ။ ပီႈၼွင်ႉႁဝ်းၶႃႈ တၢင်းၵဵင်းလၢဝ်ၶႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸေးၶႃႈ။ ဝႃႈႁိုဝ်လူး။ ဢေႃႈ ၶႃႈသိုဝ်ႉတီႈလိၼ်ဢေႃႈ သိုဝ်ႉတီႈလိၼ် တေလႆႈၵႂႃႇဢူၼ်းဝၼ်းလႂ် ဢဝ်ဝၼ်းလႂ်ၶႃႈ ပေႃႈၸေးၶႃႈ။ မႄႈလဵင်ႉတၢင်းလႂ်ၼႆႉ။ တၢင်းလမ်းပုၼ်းဢေႃႈ။ ၵိူတ်ႇဝၼ်းသင်လႃႇ ပေႃႈလဵင်ႉမႄႈလဵင်ႉႁဝ်း။ ဢေႃႈ ဝၼ်းပုတ်ႉၵပ်းဝၼ်းသုၵ်းဢေႃႈ။ ဝၼ်းထီႉ 1 ၼႆႉ ၸွင်ႇတၼ်းႁိုဝ်လုၵ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီဢေႃႈ။ ဢေႃႈၶႃႈ ဝၼ်းထီႉ 1 ၼႆႉ ၶႅမ်ႉၼႃႇၼေႃႈ။ ဝၼ်းထီႉ 1 ၶႃႈၼေႃႈ ပေႃႈၼေႃႈ။ ၶႅမ်ႉၼႃႇၶႃႈ။ သိုဝ်ႉတၢင်းလႂ်လႃႇ။ သိုဝ်ႉတၢင်းလမ်းပုၼ်းၼႆႉဢေႃႈ။ တၢင်းၵၢတ်ႇၽၢႆႇႁဵဝ်ၼႆႉဢေႃႈ။ ယိၼ်းလီၸူမ်းၸွမ်း ၸႃႇတိမိူင်းလႂ်လႃႇၼႆႉ။ မိူင်းၵိုင်ဢေႃႈ။ ပီႈၼွင်ႉမိူင်းၵိုင်ၼေႃႈ။ ပုၵ်ႉၸွတ်ႇတဵၼ်းတီႈလႂ်လႃႇ လမ်းပုၼ်း။ ဝဵင်းၸဝ်ႈမႄႈၶႃႈ။ ပုၵ်ႉၸွတ်ႇလႆႈမႃးႁိုင်ယဝ်ႉၼႄႇ။ ဢေႃႈ လႆႈမႃး 2 ပီ 3 ပီယဝ်ႉၶႃႈ ပေႃႈၶႃႈ။ ပဵၼ်ၼင်ႇႁိုဝ်လႃႇ မိူဝ်ႈလႆႈပုၵ်ႉၸွတ်ႇယဝ်ႉ။ ဢေႃႈ လႆႈမႃးလႆႈတီႈလိၼ်တီႈလူတ်ႉ ႁႄႉၼႆဢေႃႈ။ လႆႈလီမႃးၸွမ်းၼမ်ၼႃႇၶႃႈ လႆႈလီမႃးၸွမ်းတဵၼ်းၼမ်ၼႃႇၶႃႈ။ ၸူမ်းၸွမ်း တဵၼ်းပေႃႈၸဝ်ႈၶႃႈ။ လီလီ လၢတ်ႈပီႈပီႈၼွင်ႉၼွင်ႉ ပႃးၼႃႈ တႆးၵေႃႉတႆးသေႇ တီႈၶဝ်မီးတၢင်းသတ်ႉထႃႇၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႈလုၵ်ႈ ဝၼ်းတၼင်းလႃႇ ဝၼ်းၸၼ်ထီႉ 1 ၼႃႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၸူမ်းၸွမ်း။ မႂ်ႇသုင်ၶႃႈ။ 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 ဢၼ်လိူၼ်ၼႆႉ ၶႂ်ႈဢဝ်လူတ်ႉၼႆၶႃႈဝႃႈ လုၵ်ႈဢွၼ်ႇၶႂ်ႈလႆႈလူတ်ႉၶႃႈဝႃႈ ဝၼ်းလႂ်လီၶႃႈ ပေႃႈၸေးလႄႈ။ လုၵ်ႈဢွၼ်ႇၵိူတ်ႇဝၼ်းသင်ၶႃႈလႃႇ။ ဝၼ်းၸၼ် ၼွင်ႉမၼ်းဝၼ်းဢႃးတိတ်ႉဢေႃႈ။ မီးဝၼ်းထီႉ 1 ဝၼ်းထီႉ 5 ၶႅမ်ႉၼႃႇၼႃႈ။ ဝၼ်းထီႉလႂ်ၵေႃႈၶႃႈ။ ဝၼ်းထီႉ 1 ဝၼ်းထီႉ 5 ၶႃႈ။ ဝၼ်းထီႉ 1 ဝၼ်းထီႉ 5 ၼေႃႈ။ ဢိူဝ်ႈ ၶႅမ်ႉၼႃႇ ၶႅမ်ႉၼႃႇၼေႃႈ။ ဢေႃႈ ယူႇတၢင်းလႂ်ၵၼ်လႃႇ။ ဢေႃႈၶႃႈ ဢၼ်ယူႇမိူင်းပဝ်ႉဢေႃႈ။ ၽုၵ်ႇၸွတ်ႇတဵၼ်းတီႈလႂ်လႃႇ။ ဢၼ်တီႈၼႃး ဢၢႆႈၸႅင်ႇၼႃးဢၽႃႉဢေႃႈ။ ဢိူဝ်ႈ လႆႈ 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 ယူႇလီမၢၵ်ႈမီး ႁဵတ်းတေႃႇ ဢေႃႈ ၶႃႈ လႆႈၵူႈလိူၼ်ၶႃႈ ပႃႈၸိၼ်းလီ။ ဢေႃႈ ဝၼ်းထီႉ 1 ဝၼ်းထီႉ 5 ၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢၼ်ယၢမ်းတႄႉ ဢွၼ်တၢင်း ယၢမ်းတႄႉ ၵၢင်ဝၼ်းတဵင်ႈ 8 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈလုၵ်ႈ။ 8 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼေႃႈ။ ဢေႃႈ ဢေႃႈ ၵႄႈၵၢင် ၵၢင်ဝၼ်းတဵင်ႈ တွၼ်ႈၸဝ်ႉၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ ပႃႈၸိၼ်းလီ။ ၶႃႈ ၶႃႈ။ ဢေႃႈ ဢေႃႈ ၸူမ်းၶႃႈ။ မႂ်ႇသုင်ၶႃႈ။ ၶႃႈ သဝၢတ်ႇတီႇ။ ဢေႃႈၶႃႈ။ ဝၼ်းလိူၼ်ၼႆႉ လႆႈဢဝ်ၸူဝ်ႈဢဝ်လၢပ်ႈမၼ်းၼႆလီၶႃႈၼႃႈ။ ဢူဝ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 30 ၶႅမ်ႉၼႃႇဢေႃႈ။ ဢေႃႈ ဝၼ်းၽုၵ်ႈၼႆႉၶႃႈၼေႃႈ။ ဢေႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ထၢမ်ယၢင်ႇလႂ်ဢေႃႈ။ ပုၵ်ႈၸေႃႇတီႈလႂ်မႃးၶႃႈ။ ပုၵ်ႈၸေႃႇဝတ်ႉၽႃႉသိင်ဢေႃႈ။ ယူႇတီႈဝတ်ႉၽႃႉသိင် ယူႇတၢင်းလႂ်လႃႇလုၵ်ႈ။ ယူႇဝၼ်းၼၼ်ႉၶႃႈ ထူဝ်းႁႃဝႃႈၸႂ်ႈၶႃႈ ယူႇယၢင်ႇၵေႃႈ တၢင်းတူင်ႈၶၢမ်ႈဝတ်ႉၸဵတ်းယွတ်ႈၼႆႉၼႆႉ။ ဢေႃႈ တၢင်းၸဵတ်းယွတ်ႈၼေႃႈ။ တေထၢမ်ႁႅင်းထႅင်ႈလုၵ်ႈ။ ၶႂ်ႈထၢမ်ဝႃႈ လိူၼ်ၼႆႉ ဢွၵ်ႇလူတ်ႉဝၼ်းလႂ်ၼႆၶႃႈ။ ဝၼ်းထီႉ 1 ၶႅမ်ႉဢေႃႈ။ ဝၼ်းထီႉ 1 ဝၼ်းထီႉ 3 ဝၼ်းထီႉ 5 ၼေႃႈ။ ဝၼ်းထီႉ 1 ၵေႃႈလႆႈၶႃႈၼေႃႈ။ ဢေႃႈ ဝၼ်းထီႉ 1 ၶႅမ်ႉၼႃႇဢေႃႈ။ ဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇ ဢၼ်ၼႆႉ ပိူၼ်ႈၽၢၵ်ႇထၢမ်ႁႂ်ႈဢဝ်။ ဢိူဝ်ႈ လႆႈ လႆႈ လႆႈလုၵ်ႈ။ ပေႃးဢမ်ႇပွင်ႇၸႂ်လွင်ႈသီသင်ၵေႃႈ ထူဝ်းမႃးထၢမ်ဢဝ်ၼႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇတူဝ်းတွၼ်းလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီ။ မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ။ ဢေႃႈ ၼႆႉၶႃႈ ပဵၼ်ၵူၼ်းဝၼ်းသုၵ်း ပေႃးလိူၼ်ၼႆႉ တွင်ႈသိုဝ်ႉလူတ်ႉလႆႈၶႃႈ။ ၶႃႈ ၶႂ်ႈလူတ်ႉ ၶႂ်ႈလႆႈလူတ်ႉၶိူင်ႈၶႃႈဢေႃႈ။ ဢိူဝ်ႈ ဢဝ်လၢႆလမ်းၶႃႈလႃႇ။ ဢေႃႈ လမ်းလဵဝ်ၵူၺ်းၶႃႈ။ ၵူၼ်းဝၼ်းသုၵ်းၼႆႉ ဢဝ် သိုဝ်ႉလႆႈ ဢမ်ႇပဵၼ်သင်ၶႃႈ။ သိုဝ်ႉဝၼ်းတၼင်းလႃႇ ဝၼ်းၸၼ် တီႈ 1 ၼႆႉ ၶႅမ်ႉၼႃႇၼႃႇ။ ဢေႃႈ ဝၼ်းၸၼ်ၶႃႈႁႃႉ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢဝ်သီႁၢင်ႈလီၶႃႈ။ ပဵၼ်ၵူၼ်းဝၼ်းသုၵ်းၶႃႈ။ ၽူဝ်လူး ဝၼ်းဢီႈသင်လႃႇ။ ၵူၼ်းဝၼ်းသုၵ်းၶႃႈ။ ဢေႃႈ ၽူဝ်ပဵၼ်ၵူၼ်းဝၼ်းဢႅင်ႇၵႃႇၶႃႈဢေႃႈ။ ဢိူဝ်ႈ ၸႂ်ႉသီလႅင်ၶႅမ်ႉၼႃႇၶႃႈ။ ဢေႃႈ သီလႅင်ၶႃႈၼေႃႈ။ ဢေႃႈ သီလႅင်ၶႅမ်ႉၼႃႇၼေႃႈ။ ဢေႃႈ ဢေႃႈ ၸူမ်းၶႃႈ။ ဝႃႈ ယူႇတၢင်းလႂ် ယူႇတၢင်းလႂ်ၵၼ်။ ယူႇတၢင်းသၼ်ၵမ်ႇပႅင်းၼႆႉၶႃႈဢေႃႈ။ ဢူဝ်ႈ သၼ်ၵမ်ႇပႅင်း ၸႃႇတိမိူင်းလႂ်ၼႆႉ။ ၸႃႇတိမိူင်းသူႈၶႃႈဢေႃႈ။ ဢေႃႈ ပေႃႈၸေးလေးၶႃႈ။ ဢိူဝ်ႈ ပုၵ်ႈၸွတ်ႇတဵၼ်းၵၼ်တီႈလႂ်လႃႇ ပီႈၼွင်ႉသၼ်ၵမ်ႇပႅင်း။ ဢေႃႈ ဢေႃႈ ဢေႃႈ။ ၵႂႃႇပုၵ်ႈၸွတ်ႇတဵၼ်းၵၼ်တီႈလႂ်။ ဢေႃႈ ၵႆႉၵႂႃႇဢဝ်ဝတ်ႉၽႃႉသိၼ်ၶႃႈဢေႃႈ တဵၼ်းပေႃႈၸေးလေးႁဝ်းၶႃႈ။ ဢေႃႈ လႆႈ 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 ယူႇလီမၢၵ်ႈမီး ႁၵ်ႉၵၼ် ပႅင်းၵၼ် မဵတ်ႉတႃႇ ယူႇလူၺ်ႈၵၼ် ၶိုၼ်ႈယႂ်ႇတူဝ်းတွၼ်းၼႃႈ။ ဢေႃႈ ၸူမ်းဢေႃႈၶႃႈ ၸူမ်းဢေႃႈၶႃႈ။ မႂ်ႇသုင် ဢေႃႈ ယိၼ်းလီၶႃႈ။ ဝၼ်းၸၼ်ၶႃႈၼေႃႈ။ ဢေႃႈၶႃႈ။ ဢေႃႈ ၸူမ်းၶႃႈ ဝၼ်းဢေႃႈ။ ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႈလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ တီႈၼမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ပုၵ်ႈၸေႃႇၵူဝ်းၵွႆႇလႆႈ လႅၼ်ၼႆႉၶႃႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈ ၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇလႆႈ တီႈမိူင်းပၢဝ်ႉ တီႈသႅင်ႇၼၢင်းဢၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႇထူဝ်ႇၽူး ယူႇႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပူႇၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ဝဵင်းႁႅင် ၼႂ်းဝဵင်းၶႃႈ ပူႇၸေႃႇတီႈ သႅင်ႇၼွင်ႉၼၢင်းပေႇ သႅင်ႇဢဵင်းၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၵူၺ်းၼႃႇဝႃႈ ၽွင်းယၢမ်း 4-5 လိူၼ်ၼႆႉ ပိူၼ်ႈၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႈၵၼ်တင်းတီႈသႅင်ႇၵဝ်ႇႁိူၼ်းၵဝ်ႇပိူၼ်ႈ ၵွပ်ႈပိူဝ်ႈပိူၼ်ႈတိုၵ်ႉပူၵ်းသႅင်ႇ ပူၵ်းႁိူၼ်းမႂ်ႇယူႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ မိူဝ်ႈၽုၵ်ႈတေတႆႈၵၢင်ၼႂ် တဵမ်ၸဝ်ႉ ပေႃႈၸေးလေး တိုၵ်ႉလႆႈပူႇၸေႃႇမႃးဝႆႉမိူဝ်ႈၼႆႉဢေႃႈ ဢမ်ႇပႆႇတၼ်းလႆႈတႆႈ ၶႅမ်ႉလီၼႃႇၶႃႈ။ မိူဝ်ႈၽုၵ်ႈၼႆႉ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ဝဵင်းလမ်းပၢင်း ပူႇၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်ႈႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၺႃးဝၼ်းတၼင်ႇလႃႇ ဝၼ်းၸၼ် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း ႁၢင်ႈၶိူင်ႈသီလႅင် ပိူၼ်ႈတေလႄႇၵၼ်ၼုင်ႈၶူဝ်းလဵင်း သီၶဵဝ် ၶဵဝ်ၼုမ်ႇ ၶဵဝ်ထဝ်ႈဝႃႈ သီလိူင် ၼုမ်ႇလိူင်ထဝ်ႈဝႃႈ သီပိူၵ်ႇမၢၵ်ႇၸွၵ်းဝႃႈ သီသွမ်ႇထဝ်ႈသွမ်ႇၼုမ်ႇဝႃႈ သီၶွင်ႇဝႃႈ ၸႃႉၸိူဝ်းၼႆႉ သီၶၢဝ်ဝႃႈ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ပိူၼ်ႈႁဵတ်းၵႅင်ၼွၼ်းလူင်းၼႂ်းတီႈၼွၼ်းႁေ ဢိတ်းၼိုင်ႈယဝ်ႉ ၸင်ႇၵွႆႈလုၵ်ႉၵႂႃႇ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵႂႃႇႁႃၵၢၼ်ႁႃငၢၼ်း ၵႂႃႇႁဵတ်းၵၢၼ်ၵေႃႈယဝ်ႉ ပိူၼ်ႈလႄႇၵၼ်ဢွၵ်ႇတၢင်းၼႃႈႁိူၼ်း ပိူၼ်ႈလႄႇၵၼ်ၵျွၵ်းဢွၵ်ႇၽၵ်းတူပႃႇတႅင်း ဢွၵ်ႇတၢင်းလင်ႁိူၼ်းၶၢင်ႈႁိူၼ်း ပိူၼ်ႈႁဵတ်းၶႃႈ။ ၵွပ်ႈပိူဝ်ႈႁဝ်း ပၢတ်ႈထၼႃႇတႃႇတီႈတေလွင်ႈပၢႆးမၢၵ်ႈမီးႁဝ်း ႁဝ်းဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ၵူမ်ႈၵွမ်ႈၼွမ်းဝႆႈၽြႃးၼႂ်းႁိူၼ်း လၢတ်ႈၸဝ်ႈတီႈၸဝ်ႈတၢင်း ၵူမ်ႈၵွမ်ႈၼွမ်းဝႆႈတေႃႇၸဝ်ႈတီႈၸဝ်ႈတၢင်း ၸင်ႇၵွႆႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇၶႃႈ။ ၸၢတ်ႈပၢၼ်ၵူၼ်း မိူၼ်ၼင်ႇပီႈၼွင်ႉမႄႈသၢႆတႃႈၶီႈလဵၵ်း ႁဝ်းၶႃႈတႄႉ ၵျၢင်ႉၵမ်ၼပ်ႉယမ်မႃး ၸူဝ်ႈၵေႃႈယၢဝ်း ၶၢဝ်းၶိုင် ၶၢဝ်းၵေႃႈႁိုင်ယဝ်ႉဢေႃႈ။ ပိူၼ်ႈပူႇၸေႃႇၵၼ်တီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင် ၸၼ်တဵင် ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပူႇၸေႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ဝၼ်းၽုၵ်ႈၼႆႉ ပေႃးမိူဝ်ႈၸဝ်ႉၼႆႉ လႆႈဝေႇလႃးလႂ်ၶႃႈၼၼ်ႉပေႃႈ။ တေတႆႈတဵၼ်းႁၼ်ႉၼႄႇ။ ဢေႃႈ ဢဝ်လႃႈၼႆႉ ဢွၼ်တၢင်း 9 မူင်းၵၢင်ၼႂ်ဢေႃႈ။ ဢေႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ၸေႈၽိူၵ်ႇဝႆႉၽၢႆႇသၢႆႉ ဢေႃႈ ၸေႈလိူင်ဝႆႉၽၢႆႇၶႂႃ။ ဢေႃႈၶႃႈ ဢေႃႈၶႃႈ ပူႇၸေႃႇတီႈလႂ်မႃးၶႃႈလႃႇ။ 7 မူင်းၼႆႉၶႃႈၼႄႇ။ ၽႃႈပၢင်ႇမိူင်းလႅင်းဢႃႈ ဢႃႇယုင်ႇၶိုၼ်ႈၵေႃႈတႆႈလႆႈၶႃႈ ဢွၼ်တၢင်း 9 မူင်းၼေႃႈ။ ဢေႃႈၶႃႈ။ ပူႇၸေႃႇလႂ်မႃးၶႃႈလႃႇ။ တီႈပႃႈဝၼ်းၼႃးဢေႃႈ။ ဢေႃႈ တီႈပႃႈဝၼ်းၼႃး လၢႆၶႃႈ။ လႆႈ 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 ၵူဝ်းၵႆႇတႆႈသူးတွင်း တိုၵ်ႉႁႂ်ႈမီးၸူၵ်ႈမီးလၢပ်ႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းယဝ်ႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈထၢမ်ဢၼ်တႆႈတဵၼ်းၼႆႉပေႃႈ ဢၼ်သိုဝ်ႉမႃးဝႆႉႁိုင်ၼႃႇ ၵမ်ႈပူၼ်ႉ ဢဝ်မႃးႁႃႈသုတ်ႉ လႆႈၵေႃႈဢဝ်သွင်သုတ်ႉ ၵိုတ်းဢဝ်သၢမ်သုတ်ႉၶႃႈ ဝႃႈဝၼ်းလႂ်တေၶႅမ်ႉၼႆပေႃႈ လိူၼ်ၼႆႉလိူၼ်မႂ်ႇၼႃႇ။ လုၵ်ႈၵိူတ်ႇဝၼ်းႁင်လုၵ်ႈ။ ပဵၼ်ဝၼ်းတိတ်ႉ ၽူဝ်ၶႃႈဝၼ်းၽတ်းဢေႃႈ။ ဢူဝ်း ၶႅမ်ႉၼႃႇ ၶႅမ်ႉၼႃႇ ၵူပ်ႉၵူႈ ၵုသူဝ်ႇၵဝ်ႇ ၸၢတ်ႈၼႆႉမႃးၺႃးၵၼ်တႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 30 ၼႃႇ။ ဢေႃႈ ဝၼ်း 30 ဝၼ်းတိတ်ႉၼႆႉႁၼ်ႉၼေႃႈ။ ဢူဝ်း ၶႅမ်ႉၼႃႇ ၵၢင်ၼႂ်လႄႈ ၵၢင်ၶမ်ႈလီၼေႃႈ။ ဢေႃႈ ပုၵ်ႈၸေႃႇလႂ်မႃးၶႃႈလႃႇ ပုၵ်ႈၸေႃႇတီႈလႂ်မႃး။ ပုၵ်ႈ ၸွတ်ႇတီႈဝတ်ႉၽြႃးသိင်ဢႃႈပေႃႈ။ ဢူဝ်ႈ တႆႈမႃးလၢႆပီယဝ်ႉၶႃႈလႃႇ။ ဢူဝ်ႈ တႆႈမႃးလၢႆပီယဝ်ႉၶႃႈပေႃႈ။ တႆႈႁိုင်ၼႃႇၶႃႈ တီႈမိူဝ်ႈပႆႇမီးႁိူၼ်းမီးယေး မီးလူတ်ႉမီးၵႃး ပုၼ်ႉၼၼ်ႉၼႆႉ တႆႈႁိုင်ၼႃႇဝႃႈ။ ဢေႃႈ။ မိူဝ်ႈလဵဝ် လူတ်ႉလႃးၵႃးၶီႇ တီႈႁိူၼ်းတီႈယေး ၽူဝ်မေးလႆႈၵိၼ်လိူင်ႇလူႇလိူင်ႇၵၼ်ၼေႃႈ။ ဢေႃႈၶႃႈ ႁိူၼ်းယေးၵေႃႈမီး လူတ်ႉၵေႃႈမီးယဝ်ႉၶႃႈ မိူဝ်ႈလဵဝ်တႄႉၼၼ်ႉၼႃႇ။ ၸူမ်းၸွမ်း ၸူမ်းၸွမ်းၼႃႇ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉ ထုၵ်ႇထႅင်ႈ ၶႃႈပေႃႈ။ ဢေႃႈ ဝၼ်းတိတ်ႉဢႃႈၼေႃႈ ပၼ်ၼၼ်ႉၼေႃႈ ပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်မိူၼ်ၵၼ်ၶႃႈပေႃႈ။ ပေႃႈၵေႃႈ ယူႇလီၵိၼ်ဝၢၼ်ၶႃႈ သုၶၽၢပ်ႈၶႅင်ႁႅင်း။ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ ဢၼ်ၼႆႉပဵၼ် မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ မိူဝ်ႈၸဝ်ႉၼွင်ႉထူဝ်းႁႃပေႃႈ ဢၼ် ပေႃႈဢမ်ႇလႆႈႁပ်ႉ။ ၸႂ်ႈယဝ်ႉ ၸႂ်ႈယဝ်ႉ ထူဝ်းပွၵ်ႈမိူဝ်းၵေႃႈၺႃးလုၵ်ႈဢွၼ်ႇ။ ဢေႃႈ မိူဝ်ႈၼၼ်ႉၶႂ်ႈထၢမ်ဝႃႈ ယၢႆႉၼွင်ႉတေယၢႆႉတီႈၼွၼ်းၼႆၶႃႈပေႃႈ။ ယၢႆႉဝၼ်းလႂ်ၶွင် ၶၢႆႉယူႇၼႂ်းလုၵ်းၵဝ်ႇၼႄႇ။ ႁႃး။ ၶၢႆႉတီႈယူႇပႃးၼႆႉၵေႃႈ ၶၢႆႉတီႈၼွၼ်းမဵဝ်းလဵဝ်ဢေႃႈ။ ဢေႃႈ ၶၢႆႉႁွင်ႈဢေႃႈ။ ဝၼ်းတီႈ 1 ၶႅမ်ႉၼႃႇၶႃႈ တၼင်းလႃႇ ဝၼ်းၸၼ်တီႈ 1 ၼေႃႈ လိူၼ် 7 ၼႃႇ ၶိုၼ်ႈ 11 ၶမ်ႈၼႃႇ။ ဢေႃႈ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇ မိူဝ်ႈလဵဝ်။ ဢေႃႈ ၼွင်ႉယူႇတၢင်းႁၢင်လူင်ၼႆၶႃႈပေႃႈ။ ဢေႃႈၶႃႈ ၶႃႈ။ ဢွင်ႇယႃႇဢွင်ႇၵျွင်း ၵတ်းမွင်ပုင်ႇၵွင်တႆး။ 12 သုတ်းတီႈ 12 ၶႃႈၼေႃႈ။ ဢေႃႈၶႃႈ ၸူမ်းၸွမ်းပီႈၼွင်ႉတၢင်းဝဵင်းၵဵင်းႁၢႆးၶႃႈ။ မိူဝ်ႈၽုၵ်ႈ တေၵႂႃႇၽုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႂ်ႈဝၼ်းလိူၼ်မူၼ်းၼေႃႈ ပေႃႈၸေးလေး တေၵႂႃႇဝႄႉသိုဝ်ႉၸူၵ်ႈသိုဝ်ႉလၢပ်ႈပႃးၶႃႈ။ ဢွင်ႇမႃးယဝ်ႉ လၢႆပၢတ်ႈယဝ်ႉဢေႃႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇၼႆႉၼေႃႈ ၵႂၢင်ႈယႂ်ႇ တၢၼ်ႇလႂ် ပုၵ်ႈၸေႃႇၵူႈၵၢႆႇ ၶွင်တႄႉတႄႉလႆႈ တီႈလဵၼ်ႇႁႃၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ၵူႈမိူဝ်ႈၵူႈပွၵ်ႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈပုၼ်ႉ တီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ယူႇၽၢႆႇသၢႆႉမိုဝ်း မိူဝ်ႈလဵဝ် တေသုတ်ႉၶၢႆႉၵႂႃႇယူႇၽၢႆႇ ၶႂႃမိုဝ်း ၸိုဝ်ႈသႅင်ႇလၢၼ်ႉပိူၼ်ႈဝႃႈ လၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းၼုင်ႈၶူဝ်းဝႆ လၢၼ်ႉၾၢႆႉတွင်း ၵႂႃႇပုၵ်ႉၸေႃႇတီႈၼၼ်ႈ ၶဝ်ႈၵႂႃႇတီႈၼၼ်ႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တေၸ်ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶႃႈၸၢၼ်ႈ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 1 တဵင်ႈငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2122၊ ပီဢင်းၵိတ်ႉ 2025၊ ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇမျၢတ်ႈ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ဝဵင်းၵဵင်းမႆႇ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်း ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်း ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈၼေႃႈ။ ၽိတ်ႈပၢင်းၵႂႃႇဝႆႉပၼ် ၸေႇၸုင်ႇယဝ်ႉဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇၵိုင်ႇတၢၼ်ႇတႃႇတီႈတေၸႃႉႁဵတ်းႁႅၵ်ႈ တၢင်းတီႈဢမ်ႇလီ တူၵ်းသႂ်ႇသဵၼ်ႈတၢင်းဢမ်ႇလီ တေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉလီငိူင်ႉဝႄႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇလႄႈ တေၼႃႈႁိူၼ်း လိူၼ်ၸဵင်လိူၼ်ၵိၵ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ယူႇယဝ်ႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၽီၶႃႈ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီဢေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းၼေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်တဵမ်ၸဝ်ႉ တေဢဝ်ဢႃႇယုၶိုၼ်ႈ ၶႅမ်ႉလီၼႃႇၶႃႈၼေႃႈ။ မၼ်းမိူဝ်ႈၽုၵ်ႈပဵၼ်ဝၼ်းလီ ၼိမ်ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း ထေႃႇတၢင်းတေၸႃႉႁဵတ်းၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလႆႈ လွင်ႈလူၺ်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ် ႁွၵ်ႇၵိၼ်မိူင်း ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆႇၶူၼ်ႁူဝ်လႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၽူဝ်မေး မီးဢုၵ်ႉၸႃႇပိၵ်ႉၸေး ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈမီးၽွင်းယၢမ်းသၢင်ႈတႃႇၼ လႆႈၵျၢင်ႉၵမ်ၼပ်ႉယမ်သီႇလ လႆႈၶဝ်ႈၵမ်ႇမထၢၼ်းၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးၼႃႈၵၢၼ်ၼႃႈငၢၼ်း ဝၵ်းပၢၵ်ႇသၢႆႉႁႂ်ႈမႃး ဝၵ်းပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႇသြႃႇထွၵ်ႇ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။